ပဵၼ်ၸဝ်ႈၽူဝ်တူၼ်ႁိူၼ်းတူၼ်ယေး တီႈပဵၼ်ၸိုဝ်ႈသဵင်ၵေႃႈ ႁဝ်းၼႃႈၶႃႈလၢတ်ႈ။ ဢေႃႈ ၵေႃႈပဵၼ်ၸဝ်ႈၽူဝ်တူၼ်ႁိူၼ်းတူၼ်ယေး တီႈၼေႃႈ ၸိုဝ်ႈသဵင်ၵေႃႈ ယိင်းၼႃႈၶႃႈလၢတ်ႈ။ ယွၼ်းႁွင်ႉပၼ်ဝႆႉတီႈၼႆႈ ၸင်ႇပိူၼ်ႈႁပ်ႉသူၵေႃႈလီၶႃႈယဝ်ႉၸဝ်ႈ။ ၸင်ႇပိူၼ်ႈပဵင်းၵေႃႈလီၵေႃႈၸွမ်းၶႃႈယဝ်ႉၼေႃႈ ၵႂႃႇဢေႃႈၵႃႈ ၵူႈပိူၼ်ႈမႃးယွၼ်း ဢဝ်ၼႃႈႁိူၼ်းသၢင်ႈၸိုင်ႈၼႃႈသူၼ် ၸႂ်ပီႈလူးတီႈလွင်ႈမၵ်ႉ ၵူႈပိူၼ်ႈမႃးယွၼ်း ဢဝ်ၼႃႈႁိူၼ်းၼႃႈပီႈလူး ဢူၼ်ႈၼႄႇ သင်ဝႃႈ တိုၵ်ႉဝၢၼ်ႇၶႃႈ ၼူၼ်ႉၼူၼ်ႉၼႆႉတႄႉ ပီႈလူးၸဝ်ႈ ၶႃႈတေထၢမ်တူၺ်းၵၢင်ၸႂ် ပီႈလူးႁဝ်းလီလီၶႃႈၼႃႈ။ ဝႃႈပဵၼ်ၸဝ်ႈၽူဝ်မေးၸိူင်ႉၼၼ် ၼၢင်းၶႃႈ ပေႃးမီးပဵၼ်လၢႆပီၵၼ်ၼေႃႈ ႁဵတ်းသင်ပီႈႁႂ်ႈလႆႈႁၢင်ႈၵၼ် ႁဵတ်းၼႆလူၺ်ႈလူၺ်ႈၼေႃႈ။ မိူဝ်ႈၼႆႉ ၸဝ်ႈၽူဝ်လူး ဢမ်ႇၽႅဝ်ထိုင်ၼႃႈပွႆးၶႃႈၼႃႈ ၶႃႈယွၼ်းၽၢၵ်ႇ ယွၼ်းမၢင်သေ ႁူႉၸၵ်းၼႃႈၸၵ်းတႃလူးၼေႃႈ။ ဢေႃႈ ပီႈႁဝ်းၶႃႈ ၸဝ်ႈယွၼ်းႁူႉၸၵ်း ႁူႉပဵၼ်ၵေႃႉလႂ်ၼႆ ယွၼ်းၼႅတ်ႈတူၺ်း ၼႃႈတႃၶႅင်ၵၢင်ႉ ၼိုင်ႈၼိုင်ႈဝၼ်းၶႃႈ လုၵ်ႈပီႈလူးၸဝ်ႈႁဝ်း ထၢင်ႇၸိူဝ်းပေႃးထိုင် ဝၢတ်ႇၶႃႈ ၸဝ်ႈႁဝ်းၶႃႈ ယင်းမီးဝႆႉတီႈၶႃႈ သူလေႃးယူႇၼေႃႈ သူလေႃး။ ၸဝ်ႈပီႈလူးၵႅင်ႇၶမ်း မိူဝ်ႈၼွၼ်းၼႆႉ တီႈၶႃႈၵေႃႈ သူၽၢၵ်ႇမၢၵ်ႇၼႅင်ႇ ၵႃႈၸဝ်ႈပီႈလူး ၸဝ်ႈယူႇသၢင်ႈၵုင်ႇတၢင်းၺႃးၼႃႇ မီးၵေႃႈဝႃႈ ပီႈလူး ၸဝ်ႈယူႇသၢင်ႈၵုင်ႇတၢင်းၺႃးၼႃႇ မီးၵေႃႈ ၸၢင်ႈတေႃႇၼႆႉ ပီႈၼႆႉ လိူၼ်ၼႆႉ မၼ်းလႆႈပဵၼ်ၼႃႇထိုင် ဢူၺ်း မၢင်ၵေႃႉမႃးမူၼ်ႈမူၺ်ႉ ႁဝ်းၵဵပ်းယွင်ႈဢၢမ်း ၼေႃႈ ပီႈလူးၸဝ်ႈႁဝ်းဢိူၺ်း ၼေႃႈ မႃးၵိၼ် ပီႈလူးၸဝ်ႈႁဝ်းဢိူၺ်း ၵေႃႉပဵၼ်ၸဝ်ႈၽူဝ်တူၼ်ႁိူၼ်းၸဝ်ႈႁဝ်းၼၼ်ႉ ပဵၼ်ၸဝ်ႈလႂ်ၶႃႈ ပဵၼ်ၵေႃႉလႂ်ၼိုင်ႈယိင်းၶႃႈ ယွၼ်းႁူႉၸၵ်းယၵ်ႉၵႂႃႇတူၺ်းၼႃႈၵမ်း ယူႇၸၢင်ႈမႃးလၢတ်ႈၼႃႈပၢၵ်ႇ ၸဵမ်မၢၵ်ႇတူၺ်းလူးဢဝ်ၼွႆႉၼၢင်း ယွၼ်းမဵဝ်းလႂ် ၸဵမ်မၢၵ်ႇတူၺ်းလူးဢဝ်ၼွႆႉၼၢင်း ယွၼ်းမဵဝ်းလႂ်ၼႆၼႆႉၼေႃႈ။ ၼႆႉၼႆႉ တိုၵ်ႉဝႃႈၼႃႇၶႃႈ ၼူၼ်ႉၼၼ်ႉ တီႈပီႈလူးၸဝ်ႈ ၸဝ်ႈၼႆႉ ပီႈလူး ပီႈႁဝ်း တီႈဝႃႈ ၶႅၼ်းၼႃႇၼႆႉၵေႃႈ ပဵၼ်ဝႃႈ ၵဵပ်းဝႃႈ ပဵၼ်ၶဝ်ဢမ်ႇမႃးဝႃႈ ယႃႇဢဝ်ၼႃႈ ပီႈလူးၵေႃႈ ဢမ်ႇမႃးဝႃႈ ၸွမ်းမႃးသဵင်ႈၸဝ်ႈပီႈၼႃႇလူး။ တူၵ်းဝၼ်းၶဝ် ၵဵပ်းငိုၼ်းၸိုဝ်ႈၵႃႈ ပီႈသွၼ်ၼႃႇဝႃႈ ၵႃႈပႃႈဝၼ်းၼိုင်ႈၵေႃႈ ပိူၼ်ႈၶႂ်ႈယွၼ်းဢဝ်ၼႃႈႁိူၼ်းလဵဝ်ၼႆၼေႃႈ။ ဝၢႆးၵႃႈၵေႃႈ ပိူၼ်ႈမႃးႁၵ်ႉဢဝ် ၸူဝ်ႈၵျၢမ်းၸူဝ်ႈၵၢမ်း ပီႈလူးၸဝ်ႈႁဝ်း တီႈလွင်ႈၵူၼ်းလွင်ႈမႃးႁၵ်ႉၸဝ်ႈႁဝ်းၶႃႈၸဝ်ႈ ၵူဝ်ပိူၼ်ႈမႃးႁၵ်ႉဢဝ် ၸူဝ်ႈၵျၢမ်းၸူဝ်ႈၵၢမ်း ၵူဝ်ပိူၼ်ႈမႃးႁၵ်ႉငိုၼ်းႁၵ်ႉၶမ်း ၼႃႇ ပေႃးဝႃႈ ဝၼ်းၼိုင်ႈၵေႃႈ ပိူၼ်ႈၶိုၼ်းၽၢတ်ႇယၢၼ်လဝ်ႈၸဝ်ႈယၢၼ်လဝ်ႈ။ ၼႆႉတီႈၸဝ်ႈမႃးၵိၼ် ပီႈလူး တီႈဝၼ်းဝၼ်း သွၼ်ၼႃႇသွၼ် ပေႃးဝၼ်းပေႃးဝၼ်း ၸဝ်ႈဝၼ်းၵေႃႈဢမ်ႇမူၼ်ႈ လဵဝ်ဝၼ်းၵေႃႈ လွင်ႈမဵဝ်းၸိုဝ်ႈၵေႃႈ ဢမ်ႇမႃးသဵင်ႈ လၢတ်ႈမႅင်ႇယႅင်ႇမႅင်ႇ ထႅင်ႈၼႆၵေႃႈ ပေႃးဝႃႈဝၼ်းၼိုင်ႈၵေႃႈ ပိူၼ်ႈၶိုၼ်းၽၢတ်ႇယၢၼ်ႁဝ်းဝႃႈယၢၼ်ႁဝ်း။ ဝႃႈယၢၼ်ၼေႃႈ ပေႃးဝႃႈပိူၼ်ႈပဵင်းႁၵ်ႉသူ တီႈလႂ်ၵေႃႈ ၸွမ်းၶႃႈယဝ်ႉၸဝ်ႈ။ ပေႃးဝႃႈပိူၼ်ႈပဵင်းႁၵ်ႉၶမ်းၸဝ်ႈႁဝ်း တီႈလႂ်ၵေႃႈ ၸွမ်းၶႃႈယဝ်ႉၸဝ်ႈ။ ပေႃးထိုင်ပဵၼ်ဝႃႈ ၽူဝ်ႁဝ်းမီးငၢၼ်းၼႆၵေႃႈ လီယဝ်ႉၵွႆးၵႃႈ ၵူဝ်ပိူၼ်ႈမႃးလမ်းၵဝ်း ၸူဝ်ႈၵႅပ်ႉၸူဝ်ႈၵမ် ႁၵ်ႉဢမ်ႇၼႃႇဝၢင်း ၵူဝ်ၸဝ်ႈႁဝ်းယွင်ႈၸွမ်း ၼွႆႉၸွမ်းသၢဝ် ၵူဝ်ပိူၼ်ႈၵဝ်း ၸူဝ်ႈၵႅပ်ႉၸူဝ်ႈၵမ်ၼႃႇ ဢမ်ႇဝၢင်း ၵူဝ်ၸဝ်ႈႁဝ်းယွင်ႈၸွမ်း ၼွႆႉၸွမ်းသၢဝ်ၼႆၶႃႈဢေႃႈၼေႃႈ။ သင်ဝႃႈ တိုၵ်ႉဝႃႈ ၼႂ်းၶၢဝ်းၼၼ်ႉ ၼႂ်းတီႈၵၢင်ၸႂ် ပီႈလူးႁဝ်းဝႃႈ တီႈၼေႃႈ သင်ၸိူဝ်ႉဝႃႈ ပိူၼ်ႈႁၵ်ႉသူႁိုင်ႁိုင်ၵႂႃႇ ႁဝ်းၸွမ်းယဝ်ႉ။ သင်ၸိူဝ်ႉဝႃႈ ပိူၼ်ႈႁၵ်ႉသူၼမ်ၼမ်ၵႂႃႇ ႁဝ်းၸွမ်းယဝ်ႉ။ ၵွႆးၵႃႈ ၵူဝ်ပဵၼ်လွင်ႈၵၼ် ၵူဝ်ပိူၼ်ႈမႃးၶျွင်းၶျွင်းၶမ်းယဝ်ႉ ပေႃးဝၼ်း ပေႃးၽင် ၸူးၸဝ်ႈဢၼ်ႁဝ်းတေၶႂ်ႈႁၵ်ႉႁွမ်တေႃႇ ၸူးဢသၢၵ်ႈ တိုၼ်းၼမ်ပၼ်ပိူၼ်ႈမႃးၼေႃႈ။ ၵွႆးၵႃႈၼွႆႉဢေႃႈ ပီႈၼွင်ႉၸဝ်ႈၼွၼ်းယူႇၼႂ်းၶိူင်ႈလေႃးၵႃႉလူင် ဢေႃႈ ပီႈၼွင်ႉယူႇၼႂ်းၶိူင်ႈလေႃးၵႃႉလူင် မဵဝ်းလင်လႆႈၵႂႃႇမၼ်းဢမ်ႇၸႂ်ႈတၢင်းႁၵ်ႉမႃးၵွၼ်ႇ မဵဝ်းလင်လႆႈၵႂႃႇမၼ်းဢမ်ႇၸႂ်ႈတၢင်းႁၵ်ႉမႃးၵွၼ်ႇၶႃႈဢေႃႈၼေႃႈ။ သဝၢတ်ႇတီႇၵႂၢမ်းၶႃႈ ၼူၼ်းၼၼ်ႉ တေပီႈၼွင်ႉႁဝ်း ၸဝ်ႈၶႃႈ တေႁႃပၼ်ၸဝ်ႈႁဝ်းၶႃႈလႄႈ သမ်ႉမႃးၵၢင်ၸႂ် မူႇမီးၼမ်ႉမွၼ်းၶႃႈ ပဵၼ်လၢႆၵေႃႈ ၵၢင်ၸႂ်မွၼ်းလႆႈ ယႃႇပေပၼ်ႁႂ်ႈမီးလွင်ႈတၢင်းၸႂ် ၶႃႈၼႃႈ သမ်ႉမႃး ၽူႈႁၵ်ႉၶဝ် မီးၼမ်ႉၶိုၼ်ႈမႃး ဢလူဝ်ႇ ပေႃးဝၼ်းၼိုင်ႈ ၸိုင်ႁႂ်ႈၶိုၼ်းထူၼ်ႈ ယႃႇယႃႇမၼ်းမၼ်း ယႃႇပေပႅတ်ႈၶၢတ်ႇၶၢတ်ႇ ဢဝ်ၵေႃႉယူႇသၢင်ႈတၢင်းႁႂ်ႈလင် ၸဝ်ႈႁဝ်း ၽူႈႁၵ်ႉၶဝ် မႆႈၼမ်ႉၵေႃႈ ၶၢမ်ႇၵေႃႈ ယႃႇပေၶၢတ်ႇၶၢတ်ႇ ဢၼ်ၼၼ်ႉၵေႃႈ ယူႇသၢင်ႈတၢင်းလင်ၼေႃႈ။ ဢၢႆႈ ပီႈၼွင်ႉၸဝ်ႈႁဝ်း မဵဝ်းၼႆႉ ဢႃႈ ပီႈၼွင်ႉၸဝ်ႈႁဝ်း မဵဝ်းၼႆႉ ဢႃႈ ပီႈၼွင်ႉၵႃႈလႄႈ ဢႃႈ ပီႈၼွင်ႉ ပိူၼ်ႈၼႆႉၵေႃႈ ပိူၼ်ႈသမ်ႉဝႃႈ ပိူၼ်ႈမႃး ႁဝ်းလၵ်ႉၵိၼ်ၵႂႃႇ ဢိၼ်ၵႂႃႇဝၢၼ်ႈၵႂႃႇ ၸဵပ်းၵႂႃႇၸွမ်း မဵဝ်းၼႆႉ မႃးၵႂႃႇၵႂႃႇဝၼ်းႁဝ်း ၵႄႈလီသၢမ်မိူင်း။ ၼႂ်းတီႈမၢင်ၵေႃႉၵေႃႈ ႁၵ်ႉၵၼ်တႄႉတႄႉဝႃႈ၊ ပီႈၼွင်ႉၸဝ်ႈမၢင်ၵေႃႉၵေႃႈ ပိူၼ်ႈပဵၼ်ၸဝ်ႈပဵၼ်ၸွမ်ၵေႃႈ ႁၵ်ႉၵၼ်တႄႉတႄႉ၊ ဢၼ်ၼႆႉ ၸႅင်ႈတၢင်းၵႂၢမ်းႁၵ်ႉ ၸႅင်ႈတၢင်းဢႃႇတီႇ ၼၼ်ႉပိူၼ်ႈၸင်ႇဝႃႈ ပိူၼ်ႈမီးၵၢၼ်ၵူၼ်းႁွင်ႈၸၢမ်ႇ မီးႁၵ်ႉႁွင်ႈၵေႃႈၶဝ် ဝႆႉၵဝ် ပီႈၼွင်ႉမၼ်း ၸိူၵ်ႈပၼ်ၸိုဝ်ႈပိူၼ်ႈမႃး သေၸိုင်လေႃႈ ၸိုင်လေႃႈ။ ဝႆႉဢၼု ပီႈႁဝ်းမဵဝ်းၼႆႉ ႁိုဝ်လွတ်ႈၼႃႈၵၢင်လႆႈ ၽႂ်ၵေႃႈမၼ်းၼႃႇမႆႈ။ ပေႃးပီႈလူင်မဵဝ်းၼႆႉ ၽႂ်ၵေႃႈႁိုဝ်လွတ်ႈၵၢင်လႆႈ ၽႂ်ၵေႃႈမၼ်းမႆႈ ၽႂ်ၸၢင်ႈသွၼ်ႁူႉ ပေႃးမိူဝ်ႈတီႈသုတ်း ပဵၼ်ၼႃႈႁိူၼ်းၼႃႈယေး ႁႂ်ႈႁၵ်ႉမႄႈ ႁႂ်ႈယိင်းမႃး ပေႃးဢၵျွင်းၸွမ်းၸိုင် လူင်လႆႈၽႂ်ၵေႃႈၸွမ်းၵေႃႈမၼ်း ၸၢင်ႈၵၼ်မႃး။ ဢူၺ်း ပီႈၼွင်ႉ ဢေႃႈ ပီႈႁဝ်းၶႃႈ ပဵၼ်ၵွၼ်ႇမႃးတီႈဝၢႆးၼိုင်ႈ၊ ဢေႃႈ ပီႈႁဝ်းၶႃႈ ပဵၼ်ၵွၼ်ႇမႃးတီႈဝၢႆးၼိုင်ႈ၊ လႆႈမႃးၸူးပီႈႁဝ်းၶႃႈ လီတီႈၶႃႈယဝ်ႉ။ ပဵၼ်ၸဝ်ႈဝၢၼ်ႈၵေႃႈ ႁူမ်ႈၵေႃႈႁူမ်ႈ ႁူမ်ႈၵေႃႈလီ၊ လႆႈပဵၼ်လုၵ်ႈမေးငဝ်ႈၼႆၵေႃႈ ယိၼ်းဢဝ်ၵၼ်ၸွမ်းၸွမ်းၶႃႈ ၸွမ်းၸွမ်း။ ၵၢၼ်ၶႃႈ လုၵ်ႈပီႈလူင်ႁၵ်ႉ ပိူၼ်ႈၸွင်ႇဝႃႈ ၵေႃႉလဵၵ်ႉၵေႃႉယႂ်ႇၵေႃႈ ပိူၼ်ႈမႃးႁၵ်ႉယဝ်ႉ။ မႃးပၢၵ်ႇသႅင်ၸိင်ႇယိင်းဢွၼ်ႇၼႃႇ ၶႃႈတေၽၢၵ်ႇၼႅင်ႈ ပီႈလူင်ဝႆႉတီႈၼႆႈၼႃႇၼေႃႈ။ တႃႁၵ်ႉလူင်ၼႆႉ မႃးလၢတ်ႈဢဝ်ၵူႈၵမ်း ၵူႈၵမ်း ၵႂၢမ်းမၼ်းၵႅၼ်ႇၵုၼ်ႇလူင် မႃးၶႃႈပဵၼ်။ ၸွမ်းၶႃႈ ပီႈလူင်ၸဝ်ႈႁဝ်း ယိင်းၶႃႈ ၸွမ်းယွၼ်းၸွမ်း ၵႂၢမ်းၸွမ်းပီႈလူင်ၸဝ်ႈ ပဵၼ်ဝႆႉၼႆႉ ဢေႃႈ ၵေႃႉလႂ်ပိူၼ်ႈမႃးထႅင်ႈလႂ် ၵေႃႉၼႆႉၵေႃႈ ပိူၼ်ႈမႃးၵူႈၵူႈၵူၼ်း ပီႈၼွင်ႉၶဝ်ၸဝ်ႈ ဢေႃႈ ၵေႃႉလႂ်ၵေႃႈ ပဵၼ်ပီႈပဵၼ်ၼွင်ႉ ယွၼ်းႁွင်ႉၵၼ်မႃး ၵၼ်ၼႃႇ ဢဝ်တဵင် 10 ၵေႃႉၸဝ်ႈ ၵေႃႉၼႆႉၵေႃႈ ပိူၼ်ႈၼွႆႉၵၼ်ပၢႆၶႃႈဢေႃႈ ၶႃႈဢေႃႈၼေႃႈ။ ၼႆႉ မၼ်းမေႃၼႄယဝ်ႉ မေႃၼႄ။ ယိင်းဢႃႈ ၶႃႈယွၼ်းတွၼ်ႈပၼ်ၼႃႈ ဢွၵ်ႇၵေႃႈပဵၼ်လုၵ်ႈမေးၼွႆႉ ဢွၵ်ႇၵေႃႈပဵၼ်မႆႉမေးၼွႆႉၼႆၵေႃႈ ယိင်းၶႃႈယွၼ်းတွၼ်ႈႁၼ် ႁႂ်ႈပေႃးလႆႈမေႃႁၵ်ႉၽူဝ်ပီႈလုၵ်ႈ ႁႂ်ႈမေႃႁွင်ႉၽူဝ်ၶဝ်ဝႆႉယဝ်ႉ ဝႃႈၼႆ ၸိုင်ႁႂ်ႈမေႃပိုင်ႈတဵမ်ဢဝ်ႁိူၼ်းဢဝ်ယေး ၸဝ်ႈၽူဝ်တူၼ်ႁိူၼ်းတူၼ်ယေးၵေႃႈ ၸိုင်ႁႂ်ႈမေႃႁၵ်ႉပဵင်း ပႃးၵေႃႉလင် ၼႃႈၶၼ်ၵေႃႈၶၼ် ႁႂ်ႈပၼ်ၵေႃႈ ပေႃးတၢၼ်ႇ သေပဵၼ်သဵင်မၼ်းၵၼ် ၶၼႃႇ ၶၼႃႇၼေႃႈ။ ၸင်ႇဝႃႈ တုၵ်ႉၵၼ်ၶႃႈၼေႃႈ ပီႈၼွင်ႉၸဝ်ႈ ၼႆႉတဵမ်ၸၢင်ႈႁဵတ်းႁိုဝ်ၶႃႈယဝ်ႉၼေႃႈ သၽႃႇဝမိူင်းၵူၼ်းၶႃႈၼေႃႈ။ ၼႆႉတဵမ်ၸၢင်ႈႁဵတ်းႁိုဝ်ၶႃႈယဝ်ႉ သၽႃႇဝမိူင်းၵူၼ်းၼေႃႈ။ မိူဝ်ႈလဵဝ်ၼႆႉ ၶဝ်ၸဵၼ်ႇၸႃႇ ပိူင်ႁႂ်ႈၵၼ်ၸႂ်ဝၢင်းၼႃႇ ၽူႈယူႇလွၵ်ႈၶွင်မီးလူင် ဢမ်ႇၶႂ်ႈသူင်ႇၶိုၼ်ႈမႃး ယိၼ်းၽူဝ်တူၼ်ႈႁိူၼ်းႁဝ်းၼေႃႈ။ ဝၢႆးၵမ်ၸၢင်ႈႁဵတ်းႁိုဝ်ယဝ်ႉ ၽူဝ်လၢင်းႁူႉ ၽူဝ်လၢင်းႁူႉ ၸၵ်းၵႂႃႇၶဝ်ႈၸႂ်ဢႃႈ ၸႅင်ႈၼႆႉ။ ၼႆႉၶႃႈ ပီႈၼွင်ႉၸဝ်ႈ ၼိုင်ႈဝၼ်းၼိုင်ႈလၵ်း ၼိုင်ႈၸိုင်ႈသႅင်ၶႃႈႁဝ်း ဝၢင်းယဝ်ႉ ၸူးၸဝ်ႈဢၼ် တူၼ်ႈႁိူၼ်းလုၵ်ႈမေး တဵမ်ၶႂ်ႈပၼ်ယၢင်ႇပၼ်ပိူၼ်ႈ ဝၢင်းသွၼ် ၵႃႈတီႈၸၼ်ႁိူၼ်းၼိုင်ႈၼိုင်ႈ ဢဝ်ပိူၼ်ႈၵေႃႈလႆႈမႃး ပိူၼ်ႈႁႂ်ႈယွၼ်းယွၼ်းလီၸွၼ်ႈၵေႃႈ မႃးႁူမ်ႈႁွင်း ႁူမ်ႈႁိူၼ်းႁူမ်ႈယေး ပိူၼ်ႈမႃးၶႂ်ႈပဵၼ်လုၵ်ႈမေး ဢၼ်ၵေႃႈဝႃႈ ၼႆႉၵႄႈၶဝ် ၶဝ်ၵေႃႈလၢတ်ႈဝႃႈ ၵွၼ်ႇတႃႇပီႈလူင်ၸဝ်ႈ ႁႂ်ႈပွင်ႇၵႂၢင်ႈ ယႃႇၵုင်ႇၵႂၢင်ႈ ပိူၼ်ႈဢဝ်ၶႅင်ႈမီးၼွႆႉၵေႃႈ ယႃႇႁႂ်ႈ ၸုမ်းၼိုင်ႈၶႃႈလႆႈၼႃႇ ပီႈၸဝ်ႈ ပေႃးဝႃႈၸၢတ်ႈၼႆႉ ဢွၼ်ၶႃႈ တွၼ်ႈပၼ်ၵူႈၵၢၼ် ၵူႈၵၢၼ်ၼႃႇ ၵႂႃႇပၢင်ၸိုင်ႈသႅင်ၶႃႈ ဝႃႈယွၼ်းတွၼ်ႈပၼ်ႁူၼ်ပႃးၸဝ်ႈႁဝ်းၶဝ်ၸဝ်ႈ ၸိုင်ႁႂ်ႈပေႃးႁတ်းဢဝ်ပီႈလူင်ၼႆႉ ပဵၼ်တီႈဝႆႉ ၶေႃၵေႃႉသွင်ၶဝ်မႃးၵေႃႈ ယႃႇႁႃႉပွႆႇ ပၼ်ႁႂ်ႈၵိၼ်တႃႇမေႃၵၼ် တွၼ်ႈပၼ်ၸဝ်ႈႁဝ်းၼေႃႈ ႁတ်းဢဝ်ပီႈလူင်ၸဝ်ႈ ပဵၼ်တီႈ ၶေႃၶႃႈမႃး မႃးပၼ်ပီႈၼွင်ႉၸဝ်ႈႁဝ်း တီႈၵိၼ်တီႈသဝ်း ပီႈၼွင်ႉၶႃႈႁဝ်း လုၵ်ႈလၢၼ် ၸိူဝ်းၵုင်ႇမိူင်းတၢင်ႉယၢၼ်း ပိူၼ်ႈမႃးလႆႈသဝ်းလၢမ်းမိူင်းၼႆႉ ဢေႃႈ ၸဝ်ႈၽူႈထုၼ်းၼိုင်ႈ ၸိူဝ်းၼႆႉ သမ်ႉႁၵ်ႉဢဝ်ၼႆႉၼႃႇ ၵေႃႈ ၵေႃႈ ၼႆႉၼႃႇ ၶႃႈႁဝ်း ပီႈၼွင်ႉၶႃႈ ၸဝ်ႈပဵၼ်ၸႂ် မႂ်ႇသုင် ပီႈပီႈၼွင်ႉၼွင်ႉၶဝ်ၶႃႈၼေႃႈ။ တီႈၼႆႈ ၸူမ်းတီႈဢၼ်ပီႈၼွင်ႉႁဝ်းၶႃႈ ၸူမ်းမႃးတီႈၶဝ် ၶဝ်ၼွင်ႉယိင်းသႅင်ၸိင်ႇၼႆႉ ၵႂၢမ်းမၼ်းၶဝ် ၶဝ်ၼွင်ႉယိင်းသႅင်ၸိင်ႇ လၢတ်ႈတႄႉၵေႃႈ ထုၵ်ႇၸႂ်မီး လီၸႂ်ၽိုင်ႈၼႆၶႃႈၼေႃႈ။ မီးၼွႆႉၵေႃႈမီး မီးလူင်ၵေႃႈမီး ၼႆၶႃႈ။ ပၢၼ်တေႃႈလဵဝ်ၼႆႉ မၼ်းပဵၼ်သႃႇသၼႃႇတူၵ်းၶိုၼ်ႈယဝ်ႉၶႃႈၼေႃႈ။ ၵၢၼ်ၸႂ်ၵူၼ်းတႆးၶဝ်ၼႆႉ မီးသွင်မေး သမ်ႉဝႃႈ ဢေႇ ၶႂ်ႈမီးသၢမ်မေး ဝႃႈ ဢေႇ ၶႂ်ႈမီးသီႇမေး ၼႆၵွၼ်ႇၶႃႈၼေႃႈ။ ၵွႆးၵႃႈဝႃႈ မၼ်းၸၢင်ႈႁိုဝ်ၼႆ မႃးပဵၼ် 10 မေး 20 မေးၵေႃႈ ပၼ်လႆႈပီႈလူဝ်းႁဝ်းဝႆႉၼႆ ယႃႇပေၸႂ်ယဵၵ်ႉသေၵမ်း။ ၵူၼ်းႁဝ်းၼႆႉ ၶႂ်ႈပဵၼ်သင်လႃႇၼႆ ၶႂ်ႈပဵၼ်ထီႉၼိုင်ႈလၢႆလၢႆၶႃႈၼေႃႈ။ ၵႃးၵေႃႈ ႁဝ်းၶႂ်ႈသိုဝ်ႉၸႃႉလီ ဢၼ်ပဵၼ်ထီႉၼိုင်ႈၶႃႈ။ မီးသင်ၵေႃႈ ႁဝ်းၶႃႈၶႂ်ႈမီးထီႉၼိုင်ႈၶႃႈ။ ၼႆၵေႃႈ ပီႈလူဝ်းႁဝ်းလႆႈပဵၼ်မေးထီႉၼိုင်ႈယဝ်ႉၼႆ တၢင်းႁၵ်ႉထီႉၼိုင်ႈ မႃးထႅင်ႈၵႃႈႁိုဝ်ၵေႃႈ ပဵၼ်ထီႉသွင် ထီႉသၢမ် ထီႉသီႇၵူၺ်းၼႆ ပဵၼ်ၸွၼ်ၵူၺ်းၶႃႈ ဢမ်ႇၸႂ်ႈဢွၼ်ၼႆ ပီႈလူဝ်းႁဝ်းတႄႉ ပဵၼ်ပၢၼ်ဢွၼ်တၢင်းဢွၼ်တၢင်းၶႃႈၼေႃႈ။ ဢၼ်ပဵၼ်ပၢၼ်ၸွၼ်ၼၼ်ႉ သမ်ႉဝႃႈႁၵ်ႉတၢင်ႇႁိုဝ်ၵေႃႈ မၼ်းတေဢမ်ႇႁၵ်ႉလႆႈမူတ်းမူတ်း၊ ၵျေႃႇတၢင်ႇႁိုဝ်သေတႃႉၵေႃႈ မၼ်းတေဢမ်ႇၵျေႃႇလႆႈမူတ်းမူတ်း၊ ယုမ်ႉတၢင်ႇႁိုဝ်သေတႃႉၵေႃႈ မၼ်းတေဢမ်ႇယုမ်ႉလႆႈမူတ်းမူတ်းၶႃႈ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းဢမ်ႇၸႂ်ႈၶူဝ်းၶွင်ႁဝ်းပဵင်း ဢမ်ႇၸႂ်ႈၶူဝ်းၶွင်ႁဝ်းသႅင်လုမ်းလုမ်းလႄႈ ႁဝ်းၵေႃႈတိုၵ်ႉတင်းယုမ်ႉတင်းၶူဝ် တင်းၵျေႃႇတင်းၶူဝ်ၼၼ်ႉၼႃႇၼႆ။ ပီႈလူဝ်းႁဝ်းတႄႉၵေႃႈ တီႈဢၼ်ၼႆႉ တိုၵ်ႉတိၼ်ၵေႃႈ မၼ်းၵိုင်ႇတၢင်းတိုၵ်ႉ၊ ယုၵ်ႉမိုဝ်းၵေႃႈ မၼ်းၵိုင်ႇတၢင်းယုၵ်ႉယဝ်ႉၼႆ။ ပီႈလူဝ်းၶႃႈ ပဵၼ်ထီႉမၢႆၼိုင်ႈၼႆ ယႃႇပေၸႂ်လဵၵ်ႉသေၵမ်းၼႆ။ တွၼ်ႈတႃႇဢၼ်ၸဝ်ႈႁဝ်းလႆႈၵႂႃႇ မီးၼွႆႉ မီးၼွႆႉ မီးၼၢင်းၼႆၵေႃႈ ႁႂ်ႈႁၵ်ႉ သမ်ႉဝႃႈႁႂ်ႈႁၵ်ႉပဵင်းပီႈလူဝ်းၼႆၵေႃႈ တဵမ်ပဵင်းလႆႈၶႃႈ။ ပီႈလူဝ်းၼၼ်ႉတႄႉၶႃႈ တိုၼ်းပွင်ႇၸႂ်ၼေႃႈ၊ တိုၼ်းတဵမ်ႁၵ်ႉပဵင်းလႆႈၶႃႈ။ ႁဵတ်းဢၼ်ၼႆႉ လႆႈယူႇႁူမ်ႈႁွမ်းၸွမ်းၵၼ်မႃး ၶၢဝ်းတၢင်းႁိုင်သေလႄႈ မီးလုၵ်ႈမီးလၢင်း ႁူမ်ႈၵၼ်လႆႈတုၵ်ႉလႆႈယၢပ်ႇ လႆႈႁၢပ်ႇၵၢၼ်ၼႃႈႁိူၼ်းႁူမ်ႈၵၼ်မႃး။ ၵၢၼ်မီးမေးၼွႆႉမီးၼၢင်းသေတႃႉၵေႃႈ မဵဝ်းၼႆႉတႄႉ မၼ်းဢမ်ႇၽွင်ႈလိူဝ်လႆႈၼႆ ၶႃႈႁဝ်း ၼွင်ႉယိင်းသႅင်ၸိင်ႇ ယွၼ်းႁွင်ႉမၢၵ်ႇပၼ် တွၼ်ႈတႃႇဝႃႈ ၵၢင်ၸႂ်မီးၼွႆႉလႄႈမီးလူင် ဢၼ်ဝႃႈၼၼ်ႉ ၶႂ်ႈလႆႈႁၢမ်ႈၸႂ်ၵၼ်ၼႆ။ သင်ၸိူဝ်ႉဝႃႈ ၶႃႈႁဝ်းၶဝ် မိူဝ်းၸွမ်းတၢင်း ယႃႇပေဢဝ်ၶႅပ်းတိၼ်ၽၢတ်ႇဢွၵ်ႇၵေႃႈလႆႈၼေႃႈ။ ဢေႃႈၶႃႈ။